မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 17 လိူၼ်ထူၼ်ႈ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ တူင်ႉၼိုင် ၸဝ်ႈယွတ်ႈသိုၵ်း ဝႃႈၼင်ႇၼႆၶႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 3 ပီ 2025 လိူၼ် 4 လွင်ႈ 2 ၶမ်ႈ ပီတႆး သွႆး 119 ၼီႈ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း လႄႈ ၽူႈပွင်ၵၢၼ်သိုၵ်း RCSS/SSA ၵႅမ်ႁူဝ်ပဝ်ႈသွင် ၸွမ်ႁၢၼ်ၶိူဝ်းငိုၼ်း ဢိၵ်ႇတင်း ၽူႈယႂ်ႇၵူၼ်းလူင် ၵေႃႉသိုၵ်းၵေႃႉႁၢၼ် ပေႃႈမႄႈၵူၼ်းမိူင်း ႁူမ်ႈၵၼ်လူႇတၢၼ်းယၢတ်ႇၼမ်ႉ ႁုၼ်ႇႁၢင်ႈၽြႃးၵေႃႇမိူင်း တီႈဝတ်ႉႁူမ်ႈယဵၼ် လွႆၸၢၵ်ႈတေႃႇ ၼွင်ၽႃ ၸႄႈဝဵင်းၶူဝ်လမ် ဝႃႈၼင်ႇၼႆ။ ၶေႃႈမုၼ်းလႄႈ ၶႅပ်းႁၢင်ႈၼႆႉ ၶႃႈလႆႈပိုင်ႈမႃးတီႈ ႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ပေႃးဝႃႈပီႈၼွင်ႉႁဝ်းၶႃႈ တူၺ်းၶႅပ်းႁၢင်ႈၼႆၸိုင် ၵေႃႈတေႁၼ်တင်းၼမ်တင်းလၢႆၼႆၶႃႈၼေႃႈ။ လၢႆလၢႆၵေႃႉၵေႃႈ မႃးပၼ်တၢင်းႁၼ်ထိုင်တင်းၼမ် ၵေႃႈတေလႆႈဝႃႈ ပဵၼ်ၶႅပ်းႁၢင်ႈလၢတ်ႈၵႂၢမ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈမႃးတူၺ်းၶႅပ်းႁၢင်ႈၼႆႉၶႃႈၼေႃႈ ဢမ်ႇဝႃႈတေပဵၼ် သင်ၶၸဝ်ႈၼေႃႈ မႄႈၶၢဝ် ၵူၼ်းဝၢၼ်ႈၵူၼ်းမိူင်း ပႃးၸဵမ် ပီႈၼွင်ႉၸၢဝ်းၶိူဝ်း လႄႈၸိူဝ်းၼႆႉၶႃႈၼေႃႈ ၵေႃႈတေလႆႈဝႃႈ မႃးႁူပ်ႉထူပ်းၵၼ် ႁူမ်ႈႁဵတ်းႁူမ်ႈသၢင်ႈ ၵုသူဝ်ႇတၢင်းလီ ၸွမ်းၵၼ်ၼႆၶႃႈၼေႃႈ။ လႄႈႁၼ်လၢႆၵေႃႉ မႃးႁၼ်ယဝ်ႉၵေႃႈ ႁၼ်ထိုင်ဝႃႈ ပဵၼ်လွင်ႈတီႈ သၢင်ႈလွင်ႈမိုတ်ႈၵိုဝ်း ၸမ်ၸႂ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ ၶႃႈလၢတ်ႈၵႂႃႇၸွမ်းၼင်ႇတီႈၶႃႈႁၼ်ၼႂ်းၶွမ်းမႅၼ်ႉဝႃႈ သင်ဝႃႈႁဵတ်းၸိူင်ႉၼႆၵူၺ်းၼႆၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ ပဵၼ်ၽၢႆႇလႂ်ၸိူင်ႉႁိုဝ်ၼႆၶႃႈၼႃႇ။ ဢၼ်ၼႆႉယွၼ်းလၢတ်ႈဝႆႉဢွၼ်တၢင်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတူင်ႇဝူင်းႁဝ်းၶႃႈၼႆႉၵေႃႈ သမ်ႉတေမီးၽၢႆႇၼၼ်ႉၽၢႆႇၼႆႉႁဵတ်းၼႆထႅင်ႈၼႆၶႃႈၼႃႇ။ ၵူၺ်းၵႃႈ ၶႃႈတႄႉၵေႃႈ ၶႂ်ႈတိုၵ်းသူၼ်းဝႃႈ မၼ်းထိုင်ၶၢဝ်းယၢမ်းယဝ်ႉၶႃႈၼေႃႈ တီႈဢၼ် ဢမ်ႇဝႃႈတေပဵၼ် တပ်ႉသိုၵ်းႁႃႉ ပႃႇတီႇၵၢၼ်မိူင်း ၵူၼ်းဝၢၼ်ႈၵူၼ်းမိူင်းဝႃႈ ၸုမ်းတႆးဝႃႈ သင်ဝႃႈၼႆ ႁဝ်းၶႃႈ ထိုင်ၶၢဝ်းယၢမ်းယဝ်ႉ တီႈႁဝ်းၶႃႈလူဝ်ႇလႆႈမႃးပဵၼ် ဢၼ်ၼိုင်ႈဢၼ်လဵဝ်ၵၼ်ၶႃႈၼေႃႈ။ ဢမ်ႇလူဝ်ႇလႆႈၸႅၵ်ႇၽႄဝႃႈ ၸုမ်းၼၼ်ႉၸုမ်းၼႆႉ ၽၢႆႇၼၼ်ႉၽၢႆႇၼႆႉယဝ်ႉၼႆၶႃႈၼႃႇ။ ၸွင်ႇမႅၼ်ႈၶႃႈ။ ၼႂ်းတွၼ်ႈၼႆႉၶႃႈ တေယွၼ်းဢဝ်ၶႅပ်းႁၢင်ႈၼႄသေလႄႈ ၶႃႈလႆႈႁၼ်မႅၼ်ႈလွၼ်ႉမွၼ်းၵႂၢမ်း ဢၼ်ၼိုင်ႈၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈ ၽူႈၼမ်းၼႆၶႃႈဝႃႈ ႁၼ်မႅၼ်ႈႁႄလႄႈ တေၶႂ်ႈယွၼ်းဢဝ်မႃးသျႄးၼႄဢိတ်းၼိုင်ႈ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈပဵၼ်ၸဵတ်းလမ်ႇလွင်ႈ ၸဵတ်းလွင်ႈယႂ်ႇၶွင်ၵၢၼ်ပဵၼ်ၽူႈၼမ်းၼႆၶႃႈဝႃႈၼႃႇ။ ပေႃးဝႃႈမႃးတူၺ်းၼႆၶႃႈဝႃႈ ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉ တႃႇတေၽွင်းငမ်း တႃႇတေတူၺ်းထိုင် တႃႇတေၵုမ်းၵမ် တႃႇတေပဵၼ်ႁူဝ်ၼႃႈ ၽူႈဢွၼ်ႁူဝ်လႆႈၼၼ်ႉ မၼ်းဢမ်ႇငၢႆႈၼႆၶႃႈဝႃႈၼေႃႈ။ ယႃႇပေဝႃႈႁူဝ်ပၢၵ်ႇမၼ်းလၢမ်း မၢင်ပွၵ်ႈၼႆႉ သီႇႁႃႈၵေႃႉ 10 ၵေႃႉ 20 ၵေႃႉ ႁၢင်ႈၸိူင်ႉၼႆၵူၺ်းၵေႃႈ မၼ်းၵေႃႈဢမ်ႇငၢႆႈတႄႉဢမ်ႇငၢႆႈဝႃႈၼၼ်ႉၶႃႈၼႃႇၼေႃႈ။ မၼ်းၸိုဝ်ႈလွင်ႈငၢႆႈၼႆၶႃႈ။ ၵူၺ်းၵႃႈဝႃႈ ၵူၼ်းၵေႃႉတီႈႁဵတ်းလႆႈၼႆႉၵေႃႈ သွၼ်ဝႃႈပဵၼ်ၽူႈမီးၼမ်ႉၵတ်ႉတၢင်းၶႅၼ်ႇၵူၺ်းဢမ်ႇၵႃး ပဵၼ်ၽူႈတီႈမီးပႃႇရမီႇသုင်ၵေႃႈဝႃႈလႆႈယဝ်ႉၼႆၶႃႈၼေႃႈ။ ၵၢၼ်ပဵၼ်ၽူႈၼမ်းၵူၼ်းၼႆႉ ႁဵတ်းၸိူင်ႉၼႆဢေႃႈ။ တႃႇတေပဵၼ်ၽူႈၼမ်းတီႈလီ ၽူႈၼမ်းတီႈၵျႃႉတႄႉၵျႃႉဝႃႈၼၼ်ႉသမ်ႉ မီးယူႇၸဵတ်းၶေႃႈၼႆၶႃႈဝႃႈၼႃႇ။ ၶေႃႈထီႉၼိုင်ႈၼႆၶႃႈဝႃႈၼေႃႈ မႅင်ႇၵၢၼ်ၼင်ႇလၵ်းလႅမ်ၼႆၶႃႈဢေႃႈ။ ၵၢၼ်ပဵၼ်ၽူႈၼမ်းတီႈလီလႄႈ ၽူႈၼမ်းၵတ်ႉၶႅၼ်ႇၼႆႉၼႆၶႃႈ ၵၢၼ်မွပ်ႈဢၢပ်ႈၼႃႈတီႈပုၼ်ႈၽွၼ်းပၼ်လုၵ်ႈၸုမ်းလုၵ်ႈၼွင်ႉ ႁႂ်ႈပေႃးၵိုင်ႇငၢမ်ႇၼႆႉၵေႃႈ ပဵၼ်ဢၼ်လမ်ႇလွင်ႈတႄႉတႄႉႁဵတ်းၼႆဢေႃႈ။ ၵွပ်ႈပိူဝ်ႈဝႃႈ ၵူၼ်းၵူႈၵေႃႉၼႆႉ မီးၼမ်ႉၵတ်ႉလႄႈ လွင်ႈသုင်ၵျိူၵ်ႈ ႁင်းၽႂ်ႁင်းမၼ်း မၼ်းၵေႃႈဢမ်ႇမိူၼ်ၵၼ်ၼႆၶႃႈ။ သင်ဝႃႈႁဝ်းၶႃႈ ပၼ်ၼႃႈတီႈပုၼ်ႈၽွၼ်း ၸွမ်းၼင်ႇၵူၼ်းတီႈဢၼ်ၶဝ်လႆႈၸႂ် လႄႈ ၶဝ်လူင်ႉလႅၼ်ႇ ၶဝ်မီးလွင်ႈသုင်ၵျိူၵ်ႈ ပေႃးဝႃႈၼႆ ၵၢၼ်ငၢၼ်းၼၼ်ႉ မၼ်းတေဢွၵ်ႇမႃးလီလႄႈ ဢွၵ်ႇမႃးၶႅမ်ႉတႄႉတႄႉ ယဝ်ႉမၼ်းၵေႃႈတေၶိုၼ်ႈယႂ်ႇၼႆၶႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်း မၢင်ၵေႃႉၼႆႉ လႆႈၸႂ်ၾၢႆႇၶိူင်ႈၸၢၵ်ႈၶႃႈၼႆၶႃႈၼေႃႈ။ ပေႃးဝႃႈပၼ်ၼႃႈတီႈပုၼ်ႈၽွၼ်းၶဝ် ႁဵတ်းလွင်ႈၶိူင်ႈၸၢၵ်ႈ ပေႃးဝႃႈၼႆ ၶဝ်တေႁဵတ်းလႆႈလီတႄႉၼေႃႈ ယွၼ်ႉပိူဝ်ႈဝႃႈ ၶဝ်သုင်ၸိူဝ်ႉဝႆႉယူႇယဝ်ႉၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ သင်ၸိူဝ်ႉၼင်ႇဝႃႈ ၶဝ်သုင်ၾၢႆႇၶိူင်ႈၸၢၵ်ႈသေ သမ်ႉႁႂ်ႈၶဝ်ၵေႃႈႁဵတ်းလွင်ႈၵၢၼ်ၽုၵ်ႇသွမ်ႈၼႆၵေႃႈ ၶဝ်ၵေႃႈတေမီးတၢင်းသိူဝ်းၵူၺ်းဢမ်ႇၵႃး ၼႃႈၵၢၼ်တႃႇငၢၼ်း ဢၼ်ႁဵတ်းဢွၵ်ႇမႃးၵေႃႈ မၼ်းၵေႃႈတေဢမ်ႇပေႃးဢွၵ်ႇမႃးၶႅမ်ႉၼႆၶႃႈ။ ၵွပ်ႈၼၼ် ၶေႃႈထီႉၼိုင်ႈၼႆႉ ၵၢၼ်မႅင်ႇၼႃႈတီႈပုၼ်ႈၽွၼ်းၼႆႉ လမ်ႇလွင်ႈၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသွင်ၼႆၶႃႈ ၵၢၼ်တင်ႈပဝ်ႉမၢႆ ယိူင်းမၢႆတီႈဢၼ်တႅၵ်ႇလႅင်းၼႆဢေႃႈ။ လုၵ်ႈၸုမ်းၵူႈၵေႃႉၵေႃႉၼႆၵေႃႈ ၶႂ်ႈႁူႉ ၶႂ်ႈႁၼ် ယိူင်းမၢႆဢၼ်တႅၵ်ႇလႅင်းၼၼ်ႉၼႃႇၼေႃႈ ဝႃႈ ၶႂ်ႈၵႂႃႇတၢင်းလႂ်တႄႉတႄႉ ၶႂ်ႈလႆႈၶႂ်ႈပဵၼ်ဢီႈသင်တႄႉတႄႉ ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉၵေႃႈ လမ်ႇလွင်ႈတႄႉတႄႉ ပေႃးဝႃႈႁူႉလွၵ်းၸုၵ်းယိူင်းမၢႆယဝ်ႉၵေႃႈ တေၸၢင်ႈၵႂႃႇလႆႈထိုင်တီႈယိူင်းမၢႆၼၼ်ႉ ၸိူင်ႉၼႆဢေႃႈ။ ၵမ်းၼႆႉ မၢႆထီႉသၢမ်ၼႆႉၵေႃႈ ဢုပ်ႇဢူဝ်းၵၼ်ၼႂ်းၸုမ်းၼႆၶႃႈဝႃႈ။ ၽူႈၼမ်းမၢင်ၸိူဝ်းၼႆႉ ဢမ်ႇပေႃးမီးလွင်ႈဢုပ်ႇဢူဝ်းၵၼ်တင်းၼႂ်းမူႇၼႂ်းၸုမ်း ဝႃႈလွင်ႈၸမ်ၸႂ်ၵၼ်သေလႄႈ မၢင်ပွၵ်ႈၵေႃႈ မၼ်းႁဵတ်းႁႂ်ႈၵူၼ်းၼႂ်းမူႇၼႂ်းၸုမ်းၼႆႉ မၼ်းဢမ်ႇပေႃးၶဝ်ႈၸႂ်ၵၼ်သေ ႁၼ်ၵႂႃႇၵေႃႉတၢင်းတၢင်း ႁဵတ်းၸိူင်ႉၼႆၵေႃႈမီးၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ပေႃးဝႃႈႁႂ်ႈလီၼႆတႄႉၵေႃႈ ၵၢၼ်တီႈဢုပ်ႇဢူဝ်းၵၼ်ၼေႃႈ သၢင်ႈလွင်ႈမိုတ်ႈၵိုဝ်းၸမ်ၸႂ်ၵၼ် ယူႇတႃႇသေႇၼႆႉ ပဵၼ်လွင်ႈတီႈလီတႄႉတႄႉၼႆၶႃႈၼေႃႈ။ ဢုပ်ႇဢူဝ်းၵၼ်ၼႆၶႃႈ မိုတ်ႈမိုတ်ႈၵိုဝ်းၵိုဝ်းၵၼ် ၸိူင်ႉၼႆဝႃႈ။ ၵမ်းၼႆႉ ၶေႃႈထီႉသီႇၼႆၶႃႈ ပၼ်ၶၢဝ်းယၢမ်းလုၵ်ႈၸုမ်းၼႆၶႃႈ။ ဢေႃႈ ၵၢၼ်ပဵၼ်ၽူႈၼမ်း ၵေႃႈမိူၼ်တင်းပဵၼ်ၵူၼ်းၶွင်ၵူၼ်းတင်းၼမ်ယဝ်ႉၼႆဝႃႈ။ မိူဝ်ႈလုၵ်ႈၼွင်ႉလုၵ်ႈၸုမ်းၶႂ်ႈဢုပ်ႇဢူဝ်းၸွမ်းၼေႃႈ ဢမ်ႇဝႃႈတေပဵၼ်လွင်ႈဢီႈသင်ၼႆၵေႃႈ ႁႂ်ႈထွမ်ႇပၼ် ယဝ်ႉၵေႃႈဢုပ်ႇဢူဝ်း ပၼ်ႁႅင်းၸႂ်ၶဝ်ၽွင်ႈ ႁႂ်ႈၼႆၼေႃႈ မိူၼ်ၸိူင်ႉဝႃႈ သႂ်ႇၸႂ်ၽွင်ႈ ဢုပ်ႇဢူဝ်းၵၼ်ၽွင်ႈၼႆၶႃႈဝႃႈၼႃႇ။ ၽူႈၼမ်းဢၼ်ဝႃႈၼႆႉ ပေႃးဝႃႈပၼ်လွင်ႈဢုၼ်ႇဢူၵ်းဢုၼ်ႇၸႂ်ပၼ်ၵူၼ်းၼႂ်းမူႇၼႂ်းၸုမ်းၵေႃႈ တေႁဵတ်းႁႂ်ႈၵူၼ်းၼႂ်းၸုမ်းၼႆႉ မီးလွင်ႈဢုၼ်ႇၸႂ် ယဝ်ႉၵေႃႈမီးတၢင်းသိူဝ်းၼႆၶႃႈ။ ၵမ်းၼႆႉ ၶေႃႈထီႉႁႃႈၼႆၶႃႈ ဝႃႈပၼ်လွင်ႈလမ်ႇလွင်ႈ သႂ်ႇၸႂ်လွင်ႈဢွင်ႇမၢၼ်ၼႆဢေႃႈ။ လုၵ်ႈၸုမ်းၵူႈၵေႃႉၵေႃႉၵေႃႈ ၶႂ်ႈႁဵတ်းၵၢၼ်ႁႂ်ႈဢွၵ်ႇမႃးလီ ၵူၺ်းယဝ်ႉၵေႃႈ မိူဝ်ႈၽွၼ်းပၢင်ၵၢၼ်ငၢၼ်းဢွၵ်ႇမႃးလႆႈလီယဝ်ႉၼႆ ၸိူဝ်းၶဝ်ၼႆႉၵေႃႈ ပေႃးဝႃႈလႆႈငိၼ်းၶေႃႈၵႂၢမ်းယွင်ႈဢၢမ်းတီႈႁူဝ်ၼႃႈၼႆ ၶဝ်တေၸူမ်းၼႃႇၼႆဢေႃႈၼႃႇ။ ပေႃးဝႃႈႁူဝ်ၼႃႈတီႈဢၼ်မေႃသႂ်ႇၸႂ် မေႃႁၼ်ၵႃႈၶၼ်လႄႈ မေႃပၼ်ႁႅင်းၼႆၸိုင် တေၸၼ်ၸႂ်လုၵ်ႈၼွင်ႉလႆႈလီတႄႉတႄႉၼႆၶႃႈ။ ႁူဝ်ၼႃႈမၢင်ၵေႃႉၼႆႉ လုၵ်ႈၼွင်ႉမၢင်ၵေႃႉၼႆႉ ၶႅၼ်ႇၼႃႇၼႃႇ ၵူၺ်းၵႃႈဝႃႈ ဢမ်ႇပေႃးဝႆႉၵႃႈၶၼ်သေ ဢမ်ႇပေႃးသႂ်ႇၸႂ်လႄႈ ႁဵတ်းၼႆၵေႃႈ မၢင်ပွၵ်ႈၼႆႉ ဢမ်ႇသင်ထုၵ်ႇ လုၵ်ႈၼွင်ႉတီႈၵတ်ႉၶႅၼ်ႇ လုၵ်ႈၸုမ်းတီႈၵတ်ႉၶႅၼ်ႇၼႆႉၵေႃႈ ႁၢႆၵႂႃႇပႅတ်ႈ မိူၼ်ၸိူင်ႉဝႃႈ ပၢႆႈၵႂႃႇတၢင်ႇတီႈပႅတ်ႈၼႆ ၼႆၵေႃႈ ပဵၼ်လွင်ႈသုမ်းယႂ်ႇသုမ်းလူင်ၵေႃႈဝႃႈလႆႈယဝ်ႉၼႆၶႃႈ။ ၵမ်းၼၼ်ႉလႄႈ ၵၢၼ်သႂ်ႇၸႂ်ပၼ်ႁႅင်းၵူၼ်းၼႂ်းၸုမ်းၼႆႉၵေႃႈ လမ်ႇလွင်ႈတႄႉတႄႉၼႆၶႃႈ။ မၢင်မဵဝ်းၼႆႉ မၼ်းၵေႃႈဢမ်ႇၸႂ်ႈႁၢင်ႈၶႃႈၼေႃႈ မိူၼ်ၸိူင်ႉဝႃႈ ယုမ်ႉတေႃႇ လီယဝ်ႉ လီယဝ်ႉ ၵျႃႉတႄႉ ၵျႃႉတႄႉ ႁဵတ်းၸိူင်ႉၼႆၵေႃႈ ၶဝ်ၵေႃႈမီးႁႅင်းၸႂ်ယဝ်ႉၼႆၶႃႈ။ ၵမ်းၼႆႉ ၶေႃႈထီႉႁူၵ်းၼႆၶႃႈ ႁူႉၸၵ်းၵႄႈပၼ်ႁႃ ၶၢဝ်းပွတ်းၶၢဝ်းယၢဝ်းၼႆၶႃႈ။ ဢမ်ႇဝႃႈတေပဵၼ်ပၼ်ႁႃ တေယၢပ်ႇတေယဵၼ်းတၢၼ်ႇႁိုဝ်ၵေႃႈယဝ်ႉ ၵူၺ်းၵႃႈဝႃႈ မၼ်းၵေႃႈမီးလွၵ်းလၢႆးၵႄႈမၼ်းယူႇယဝ်ႉ ႁဵတ်းၼႆဢေႃႈၼႃႇ။ ပၼ်ႁႃဢၼ်ဝႃႈၼႆႉတႄႉၵေႃႈ ယႃႇပေဝႆႉမဝ်မၢင်ၼၼ်ႉၶႃႈၼႃႇၼေႃႈ။ မၢင်ပွၵ်ႈ ပေႃးဝႃႈပဵၼ်ပၼ်ႁႃပဵၼ်ႁၢင်ႈမႃးယဝ်ႉၼႆၵေႃႈ ဢမ်ႇပေႃးသႂ်ႇၸႂ် ဢမ်ႇၵႄႈၶႆ ပွႆႇၽႃႈၵႂႃႇၼႆ မၼ်းၵေႃႈတေႁဵတ်းႁႂ်ႈပဵၼ်ပၼ်ႁႃယႂ်ႇမႃးလႆႈၼႆဢေႃႈ။ ၵွပ်ႈၼၼ်လႄႈ ၵၢၼ်ၵႄႈလိတ်ႈပၼ်ႁႃ ၵၢၼ်ႁူႉလွၵ်းလၢႆးၵႄႈလိတ်ႈပၼ်ႁႃလႆႈၼႆႉၵေႃႈ ပဵၼ်ၼမ်ႉၵတ်ႉထႅင်ႈၼႆၶႃႈ။ ၶေႃႈထီႉၸဵတ်းၼႆၶႃႈဢေႃႈ ယႃႇပေႁဵတ်းႁႂ်ႈၵူႈလွင်ႈလွင်ႈၼႆႉ မၼ်းသီးရီးယတ်ႉႁႅင်းၼႃႇပူၼ်ႉတီႈၼႆၼၼ်ႉၼႃႇၼေႃႈ။ ဢေႃႈ မၼ်းၵေႃႈမႅၼ်ႈယူႇၼႆၼေႃႈ ၵၢၼ်ၵုမ်းထိင်းၵူၼ်းဝႃႈ ၵူၼ်းၼမ်ဝႃႈ သင်ဝႃႈၸိူင်ႉၼႆၼႆႉ မၼ်းလူဝ်ႇလႆႈမီးပၵ်းမီးပိူင် လူဝ်ႇလႆႈမီး တေလႆႈဝႃႈၸိူင်ႉဝႃႈ မီးပိူင်ႁၢဝ်ႈၵျၢမ်းဝႃႈႁင်းဝႃႈ ႁဵတ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈမၼ်းႁၢဝ်ႈမၼ်းၵျၢမ်းမၼ်းယၢင်ႇၼႃႇပူၼ်ႉတီႈၼႆၵေႃႈ မၼ်းႁဵတ်းႁႂ်ႈလုၵ်ႈၸုမ်းၼႆႉဢိုတ်းဢတ်း ႁဵတ်းၼႆၶႃႈၼႃႇ။ ၵွပ်ႈၼၼ်လႄႈ ၵၢၼ်တီႈယွၼ်ႇယၢၼ်းၽွင်ႈ မၢင်မဵဝ်းမဵဝ်း မၼ်းၵေႃႈပဵၼ်လွင်ႈတီႈလီယူႇၼႆၼေႃႈ။ ၶေႃႈမုၼ်းဢၼ်ၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈ ဝႅပ်ႉသၢႆႉ ဢၼ်မီးၸိုဝ်ႈဝႃႈ gobliss.co.th ၼႆၶႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ပဵၼ်ပွတ်းတွၼ်ႈတွၼ်ႈၼိုင်ႈၶႃႈၼေႃႈ လႆႈႁၼ်မႅၼ်ႈသေလႄႈ ဢဝ်မႃးသိုပ်ႇဢၢၼ်ႇၼႄၼႆၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈဝႃႈ ၽူႈၼမ်း ဢၼ်ၸဵတ်းလွၵ်းလၢႆး ပဵၼ်ၽူႈၼမ်းတီႈၵတ်ႉၶႅၼ်ႇလႄႈ ဢဝ်လႆႈႁူဝ်ၸႂ်ၵူၼ်းၼႂ်းၸုမ်းၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ် ပီႈၼွင်ႉၶႃႈ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၼႆၵေႃႈ ၽိူမ်ႉထႅမ်မႃးလႆႈယူႇၶႃႈ။ ပေႃးႁၼ်ထိုင်ဝႃႈမီးၽွၼ်းလီၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။